မႂ်ႇသုင်ၶႃႈ။ ၶႃႈႁဝ်း ပဵၼ်လၢတ်ႈၸိုဝ်ႈပႄႉတႄႉၶႃႈၼႃႇ ဢိင်းၶမ်းမႆႇၶႃႈ။ တေမႃးသွၼ်ပၼ်လၢႆးလိူၵ်ႈၽၵ်းပၵ်းၶႃႈၼေႃႈ။ ၵေႃႈၼွင်ႉၼွင်ႉၶဝ်တီႈဢၼ်ယူႇမိူင်းၼွၵ်ႈႁဝ်းၶႃႈ တီႈဢၼ်ၵႆဝဵင်း ဢမ်ႇလႆႈႁဵၼ်းႁူႉ လႄႈၵေႃႈၼွင်ႉၶဝ်တီႈယူႇမိူင်းထႆးၶႃႈၼေႃႈ တီႈယူႇမိူင်းထႆး တီႈဢၼ် ပေႃးဝၼ်းဝေးလႃးယုတ်းႁူင်းႁဵၼ်း ဝၼ်းသဝ် ဝၼ်းတိတ်ႉ ဝၼ်းၼၼ်ႉၼႃႇၶႃႈ ဝၼ်းသဝ် ဝၼ်းတိတ်ႉ မိူင်းထႆးပိူၼ်ႈႁွင်ႉဝၼ်းသဝ် ဝၼ်းတိတ်ႉၶႃႈၼေႃႈ။ မိူင်းထႆးႁဝ်းတေႁွင်ႉ ဝၼ်းၸၼေႇ မိူၼ်ၸိူင်ႉ မိူင်းႁဝ်းၼႆႉၶႃႈ ပိူၼ်ႈႁွင်ႉ ၸၼေႇ တၢင်းၼူၺ်ႇၶဝ်ႁွင်ႉမိူၼ်မၢၼ်ႈၶႃႈၼေႃႈ။ ႁွင်ႉမိူၼ်မၢၼ်ႈ တေမႃးသွၼ်ပၼ်လၢႆးလိူၵ်ႈၽၵ်းပၵ်းၶႃႈၼႃႇ။ ၼွင်ႉၼွင်ႉၶဝ်တီႈဢၼ်ယူႇမိူင်းထႆး မိူင်းတႆးႁဝ်း တီႈဢၼ်ပေႃႈမႄႈၵႂႃႇႁဵတ်းၵၢၼ် ၶႂ်ႈႁဵတ်းၽၵ်းတႆးႁဝ်း ဝႆႉပၼ်ပေႃႈမႄႈ ပေႃးပေႃႈမႄႈမႃး ႁႂ်ႈပေႃႈမႄႈလႆႈၵိၼ်ၶဝ်ႈၽၵ်း ပေႃးပေႃႈမႄႈၵႂႃႇႁဵတ်းၵၢၼ်မႃး ႁိူဝ်ႉႁိူဝ်ႉ ၶႂ်ႈၵိၼ်ၶဝ်ႈ ၼႃႇဢေႇ ၼႆႉ လုၵ်ႈႁဝ်းႁုင်ၶဝ်ႈဢီႈသင် ၽၵ်းသင်ဝႆႉပၼ်ပေႃႈမႄႈၼႆၼၼ်ႉ ပေႃႈမႄႈၵေႃႈတေယိၼ်းၸူမ်းၶႃႈၼေႃႈ။ ပေႃးႁုင် ပေႃးၼွင်ႉၼွင်ႉၶဝ် တီႈႁဵတ်းၶဝ်ႈၽၵ်းဝႆႉပၼ်ပေႃႈမႄႈ ပေႃႈမႄႈႁဵတ်းၵၢၼ်ႁိူဝ်ႉႁိူဝ်ႉမႃး မႃးႁၼ်လုၵ်ႈ ႁဵတ်းၶဝ်ႈႁဵတ်းၽၵ်းဝႆႉပၼ်ၼႆႉ ဢမ်ႇၸႂ်ႈဝႃႈမီးၶူဝ်းတွၼ်ႈဢီႈသင်ဝႆႉပၼ်လုၵ်ႈ ပေႃႈမႄႈၵေႃႈႁဵတ်းၶဝ်ႈႁဵတ်းၽၵ်းဝႆႉပၼ်ပေႃႈမႄႈ ပေႃႈမႄႈၵေႃႈၸူမ်းဢဝ်ၶႃႈ။ ၼႆၶႃႈၼႃႇ ၼွင်ႉၼွင်ႉၶဝ်ၵူႈၵေႃႉၶႃႈ ပီႈၼွင်ႉၶဝ်ၵူႈၵေႃႉၶႃႈ မိူဝ်ႈၵေႃႉလဵၵ်ႉၵေႃႉယႂ်ႇၶႃႈၼေႃႈ ၽူႈယိင်းၽူႈၸၢႆး ႁုင်လႆႈမူတ်းၶႃႈ လိူၵ်ႈလႆႈမူတ်းၶႃႈ။ ဢမ်ႇၸႂ်ႈဝႃႈပဵၼ်သမ်လပ်းၽူႈယိင်းၵေႃႈလႄႈ ၽူႈၸၢႆးၵေႃႈႁဵတ်းလႆႈၶႃႈ ႁဵတ်းလဵင်ႉမေး ပေႃးဝေးလႃးမေး ၵႂႃႇႁဵတ်းၵၢၼ်မႃးၶမ်ႈႁိုဝ် မၼ်းၵေႃႈ ပေႃးဝႃႈမေး တူႇလႄႈလုၵ်ႈယူႇ ဢမ်ႇတၼ်းႁုင်ၶဝ်ႈၽၵ်း ၽူႈၸၢႆးၵေႃႈႁဵတ်းလႆႈၶႃႈၼႃႇ။ ဢမ်ႇၸႂ်ႈဝႃႈမႄႈယိင်းၵေႃႉလဵဝ် မႄႈယိင်းမႄႈၵေႃႉလဵဝ်ၶႃႈၼေႃႈ။ ႁဵတ်းလႆႈၸွႆႈၸွႆႈၵၼ်ၶႃႈၼႃႇ။ ၼႆႉၶႃႈ တေလိူၵ်ႈၼႄ ၼွင်ႉၼွင်ႉၶဝ် ပီႈၼွင်ႉၶဝ်ၵူႈၵေႃႉၶႃႈ တီႈဢၼ်ၼွင်ႉၼွင်ႉၶဝ်မႃးမိူင်း ၵႂႃႇမိူင်းထႆး တီႈဢၼ်ပႆႇႁူႉလၢႆးႁဵတ်းၶၢႆၽၵ်းၶႃႈၼေႃႈ။ ပေႃးမီးႁဵတ်းၵိၼ်ၶဝ်ႈၽၵ်းတႆးၶႃႈၼေႃႈ။ ၼွင်ႉႁဝ်းၶဝ်ဢမ်ႇၶႂ်ႈႁဵတ်းယူႇ တႄႇဝႃႈမေႃပေႃႈမႄႈၵေႃႈ ဢမ်ႇပေႃးၶႂ်ႈမီးၶၢဝ်းယၢမ်းသွၼ်ပၼ်ၶႃႈၼႃႇ။ ၼႆႉၶႃႈ မီးတီႈၼႆႈ ၼႆႉၶႃႈ။ ထႃႈဝႃႈမၼ်းယၢဝ်း ပေႃးဝႃႈမၼ်းယၢဝ်းၵိူၼ်း မၼ်းယၢဝ်းႁႅင်းၼႆၵေႃႈ ဝိတ်းၵိၼ်ၼႂ်းထႅင်ႈပွတ်းၵေႃႈလႆႈၶႃႈ။ တႄႇပေႃးမၼ်းမီးမွႆမၼ်း ၸိူင်ႉၼႆ လႆႈၵိၼ်ယၢပ်ႇဢိတ်းၶႃႈ။ ၸၼ်ပႅတ်ႈၼႃႇ ၼွင်ႉၼွင်ႉၶဝ် ၸၼ်ပႅတ်ႈႁႂ်ႈၼႆၶႃႈၼႃႇ။ ၼႆႉ ဢၼ်ၼႆႉမၼ်း ဢဝ်ပႅတ်ႈၼႃႇၼွင်ႉၼႃႇ ၼွင်ႉၼွင်ႉၶဝ် ပီႈၶဝ် ဢဝ်ပႅတ်ႈဢၼ်ၼႆႉၶႃႈ။ ထႃႈပဵၼ်မၢင်ၵေႃႉၵေႃႈ တီႈၵဵဝ်ႇၵႂႃႇၵဵဝ်ႇမၼ်းၶႃႈၼေႃႈ ပိူၼ်ႈၵေႃႈတေဢမ်ႇဢဝ်ပႅတ်ႈၶႃႈ ဝႃႈပဵၼ်မၢင်ၵေႃႉၶႃႈၼေႃႈ။ ပေႃးဢမ်ႇဢဝ်ပႅတ်ႈယႂ်ႇမၼ်းၼႆ မၼ်းတေၵၢႆႇၶႃႈၼႃႇ မၼ်းတေၵၢႆႇ။ ၼႆႉ ထႃႈမၼ်းပဵၼ်ပႅပ်ႇၼႆႉၶႃႈၼေႃႈ မၼ်းပဵၼ်ၸိူင်ႉၼႆၶႃႈၼေႃႈ ပဵၼ်ၸိူင်ႉၼႆ ႁဝ်းၵေႃႈ ပေႃးဝႃႈမၼ်းလူင် ႁဝ်းၵေႃႈၸၼ်ပႅတ်ႈဢၼ်ၼႆႉယူႇ ၼႆႉၶႃႈ။ ၵူႈပႅတ်ႈၼႆႉ မၼ်းတေမီးပႅပ်ႇၵၢႆႇမၼ်းဢွၵ်ႇၶႃႈၼႃႇ ၵၢႆႇမၼ်းဢွၵ်ႇ ၵၢႆႇမၼ်းဢွၵ်ႇၶႃႈ ၼႆႉၶႃႈ ၼႆႉၶႃႈၼေႃႈ။ ၼႆႉၶႃႈၼႃႇ ဢၼ်ၼႆႉပိူၼ်ႈႁွင်ႉဝႃႈ မိုဝ်းၽၵ်းပၵ်းၶႃႈၼေႃႈ ၼႆႉပိူၼ်ႈႁွင်ႉမိုဝ်းၽၵ်းပၵ်း ၼႆႉၶႃႈ ၼႆႉၶႃႈ ႁၵ်ႉၼႆႉ သိုပ်ႇမႃးႁိုင်ဢီးၼႃႇ ဢေႃႈ မၼ်းၶႂ်ႈ ပေႃးၶႂ်ႈၶႅမ်ႉမႃးၶႃႈၼေႃႈ ဝႆႉမၼ်းၶဝ်ႈၵီႈတူၺ်းၼႆၶႃႈ ၵူဝ်မၼ်းမီးမူင်ႈၼႃႇ ၵူဝ်မူင်ႈယူႇတၢင်းၼႂ်းမၼ်း ၵူဝ်မူင်ႈၶဝ်ႈၸႂ်တၢင်းၼႂ်းမၼ်းၼႆ ႁဝ်းၵေႃႈႁဵတ်းၼႆ ႁၵ်ႉတီႈၼႆႈ ဢဝ်ၼႆႉတၢင်းပွတ်း တႄႇဝႃႈ လၢႆးလိူၵ်ႈႁဝ်း ၵွင်ႈၼႆႉၵွင်ႈတေမိူၼ်ၵၼ်ၶႃႈၼေႃႈ။ ၼႆႉၶႃႈ ၼႆႉၶႃႈ လၢႆးလိူၵ်ႈၽၵ်းပၵ်းၵေႃႈ ၽၵ်းပၵ်းၵေႃႈ ၶႂ်ႈၵႄႈဢိတ်းၶႃႈ သိုဝ်ႉမႃးႁိုဝ်ၼေႃႈ။ ဢဝ်ပဵၼ် ဝၼ်းမိူဝ်ႈၼႆႉတႄႉ လၢႆးလိူၵ်ႈၽၵ်းပၵ်း ဢဝ်ၵႃႈၼႆႉၵွၼ်ႇၶႃႈၼေႃႈ။ ပႆတိတ်းတၢမ်းၶလိပ်ႉတေႃႇပႆၶႃႈ။ တေမီးလၢႆးႁုင်ၽၵ်းပၵ်းၶႃႈၼေႃႈ၊ လၢႆးၵႅင်ၽၵ်းပၵ်း တီႈတႆးႁဝ်းတေႁွင်ႉၵႅင်ၽၵ်းပၵ်းၶႃႈၼႃႇ။ တေလၢႆးၵႅင်ၽၵ်းပၵ်းၶႃႈ။ ၶလိပ်ႉတေႃႇပႆ ၶလိပ်ႉထီႉသွင်ၶႃႈၼေႃႈ။ ဢၼ်ၼႆႉပဵၼ်ၶလိပ်ႉထီႉၼိုင်ႈ ၶၢင်ႈႁႅၵ်ႈၶွင် ဝီႇတီႇဢူဝ်ႇၶွင်ၶႃႈႁဝ်းယူႇၶႃႈ၊ ၶျွင်ႈယူႇထုပ်ႉၶွင်ၶႃႈႁဝ်းယူႇၶႃႈ။ ၼႆႉၶႃႈ သူင်ႇၶႃႈ။ ယႃႇလိုမ်းၵူတ်းလၢႆႉ ယႃႇလိုမ်းၵူတ်းတိတ်းတၢမ်း ၵူတ်းလၢႆႉ ၵူတ်းသျႄး ด้วยนะคะ บ๊ายบาย